ၵၼ်ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင်၊ လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင်၊ ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ မၢင်ၸိူဝ်း ယၢမ်ႈဢဝ်တီႈပွင်းဝႅပ်ႇၼႆၵေႃႈ ပွင်းယၢဝ်းဝႅပ်ႇယၢဝ်း ပွင်းယၢဝ်းဝႅပ်ႇယၢဝ်း ၵႂႃႇမၢတ်ႈမၢႆတွင်းၸွမ်းတီႈတွင်ႉႁဝ်းၼၼ်ႉၵေႃႈလႆႈ။ ႁဝ်းမၢတ်ႈမၢႆတွင်းၸွမ်း တီႈလူမ်းၶဝ်ႈလူမ်းဢွၵ်ႇၼႆႉလႄႈသင်၊ ၵႂႃႇမၢတ်ႈမၢႆတွင်းၸွမ်း တီႈတွင်ႉႁဝ်းၼၼ်ႉလႄႈသင်၊ ပေႃးတွၼ်ႈတွၼ်ႈၼႆႉ ႁဝ်းတိုၵ်ႉၽွင်ႈၶႃႈ ၸႂ်ႁဝ်းၼိမ်ၼၼ်ႉၵူၺ်း။ ပေႃးဝႃႈၸႂ်ႁဝ်းၼိမ်မႃး ၵႅပ်ႉၵမ်းဢွၼ်ႇၼိုင်ႈၵူၺ်းၵေႃႈ ဢဝ်ၸႂ်ႁဝ်းၼႆႉၶိုၼ်း ၸွပ်ႇတူၺ်းၸိၵ်းႁူဝ် တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်။ တီႈလႂ်မၼ်းၵႆႉၵႆႉၼိုင် ယုၵ်ႉယုၵ်ႉယၵ်ႉယၵ်ႉ မၼ်းသၼ်ႇၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈ ဢဝ်သတိၺၢၼ်ႇပိၺ်ႇၺႃႇႁဝ်း ၵႂႃႇယူႇသဝ်းၸွမ်းတီႈၼၼ်ႈ ၵႂႃႇႁူႉၸွမ်းလွင်ႈမၼ်းပဵၼ်မၼ်းလူႉတီႈၼၼ်ႈ။ ယၢမ်းမိူဝ်ႈလဵဝ်ၼႆႉတႄႉ ၸဝ်ႈၼႄႉၼမ်းႁႂ်ႈ ဢဝ်မိုဝ်းႁဝ်း ၵႂႃႇယဵပ်ႉတီႈသဵၼ်ႈလိူတ်ႈၶျိပ်ႉပၸွၼ်ႇႁဝ်းၼၼ်ႉ ႁဵတ်းၸိူင်ႉၼႆသေၼႆႉ ၼင်ႈၽႃႇဝၼႃႇၵႂႃႇ။ ပေႃးဢဝ်မိုဝ်းႁဝ်းၵႂႃႇယဵပ်ႉတီႈသဵၼ်ႈလိူတ်ႈၶျိပ်ႉပၸွၼ်ႇႁဝ်းၼၼ်ႉ မၼ်းတွတ်ႇ တြွၵ်ႉ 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 ၵႂႃႇယူႇသဝ်းၸွမ်းမၼ်း။ ၸႂ်ၶွင်ႁဝ်း ပွႆႇဝၢင်း ပွႆႇဝၢင်း ပွႆႇဝၢင်း။ သင်ဝႃႈ ၸဝ်ႈၵဝ်ႇၶဝ်လႆႈလွင်ႈတၢင်းသုၶ ၵတ်းယဵၼ်တီႈၸႂ် ပေႃးၼႆ ၽိုၵ်းယူႇသဝ်းၸွမ်း တီႈၼိူဝ်တူဝ်ၼိူဝ်ၸႂ်ႁဝ်း။ သၽႃႇဝတြႃး တီႈၼိူဝ်တူဝ်ၼိူဝ်ၸႂ် မၼ်းဢီႈသင် ဢီႈသင်ပေႃႇမႃးၵေႃႈ မီးသၽေႃးပဵၼ်တင်းလူႉ မီးသၽေႃးပဵၼ်တင်းလူႉ။ ပဵၼ်မႃး သမ်ႉမၼ်းလူႉလႅဝ်ၵႂႃႇ၊ မၢင်ၵမ်းၼိုင် ယုၵ်ႉယုၵ်ႉယၵ်ႉယၵ်ႉ ပေႃႇမႃးၵေႃႈ ပဵၼ်မႃး သမ်ႉလူႉလႅဝ်ၵႂႃႇ။ မၢင်ၵမ်း ဝေႇတၼႃႇ မၼ်းၸဵပ်းမၼ်းသႅပ်ႇ မၼ်းၶုၼ်ႉၶုၼ်ႉၶိုၼ်ႈၶိုၼ်ႈ ပေႃႇမႃးၼႆၵေႃႈ မီးသၽေႃးပဵၼ်ၼႆ မႃးယဝ်ႉၵေႃႈ လူႉလႅဝ်ၵႂႃႇ။ မၢင်ၵမ်း တီႈၸႂ်ၶွင်ႁဝ်းၼႆႉၵေႃႈ ဝူၼ်ႉၵႂႃႇတၢင်းၼၼ်ႉ ဝူၼ်ႉၵႂႃႇတၢင်းၼႆႉ။ ပေႃးၸႂ်ဝူၼ်ႉဢွၵ်ႇမႃးၼႆၵေႃႈ ဢဝ်ၸႂ် ဢဝ်ၸိတ်ႇၸႂ်ၶွင်ႁဝ်းၼႆႉၵေႃႈ ၶိုၼ်းၵႂႃႇႁူႉၸွမ်း ဢဝ်ၺၢၼ်ႇၵႂႃႇႁူႉၸွမ်း တီႈၸႂ်ဝူၼ်ႉၼၼ်ႉ။ ပေႃးႁဝ်းၽိုၵ်းတီႈႁိမ်းမိုဝ်း သဵၼ်ႈလိူတ်ႈၶျိပ်ႉပၸွၼ်ႇၶွင်ႁဝ်းလႆႈ ပေႃးဝႃႈၵေႃႈ ႁဝ်းတေလႆႈသၢၵ်ႈသႃႇတႄႉတႄႉ။ ၵွပ်ႈပိူဝ်ႈၼၼ် ၽၢႆႇလင်မႃး ၸႂ်ႁဝ်းၼႆႉ မၼ်းဝူၼ်ႉလူင်းၵႂႃႇၵူႈတီႈၵူႈတၢင်း မၼ်းဢမ်ႇမီးတီႈၵိုတ်းမၼ်းလႄႈ ႁဝ်းဢမ်ႇမေႃလွၵ်းလၢႆးမၼ်းလႄႈ ၵွပ်ႈပိူဝ်ႈလၵ်းလႅမ်သႅမ်ၵႃႈ ၵႂၢမ်းဢၼ်ဝႃႈ ဝိပသ်သၼႃႇၵုသူဝ်ႇ ဢၼ်ဝႃႈမၼ်းပႆႇၶဝ်ႈမႃးထိုင်ၼႂ်းႁူဝ်ၸႂ်ၸဝ်ႈၵဝ်ႇၼႆႉ ဢမ်ႇမေႃၵိုတ်းမၼ်း ႁဝ်းဢမ်ႇမေႃပႆၸွမ်းသဵၼ်ႈတၢင်းဝိပသ်သၼႃႇၼႆလႄႈ ၸႂ်ၼႆႉဝူၼ်ႉယဝ်ႉဝူၼ်ႉထႅင်ႈ ဝူၼ်ႉယဝ်ႉဝူၼ်ႉထႅင်ႈ ဢူဝ်ႈ တုၵ်ႉၶၸႂ်ၼႃႇ။ ၸႂ်ဝူၼ်ႉၼႆႉ တုၵ်ႉၶတႄႉတႄႉ တုၵ်ႉၶမဵဝ်းၼိုင်ႈ။ ပေႃးၸႂ်ဝူၼ်ႉၼမ်ၼႆၵေႃႈၼႆႉ ၺၢၼ်ႇပိၺ်ႇၺႃႇၵေႃႈ မၼ်းဢွၵ်ႇလႆႈ။ ဝူၼ်ႉဢၼ်ၼိုင်ႈယဝ်ႉဢၼ်ၼိုင်ႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ။ မၢင်ၵေႃႉၵေႃႈ ပိူဝ်ႈဝူၼ်ႉၼမ်ၼႃႇ ယေႃးၵႃႇတၢင်းပဵၼ်ၼႆႉ ၸွမ်းမႃး ၵွပ်ႈပိူဝ်ႈဝူၼ်ႉၼမ်ၼႃႇ ၼွၼ်းဢမ်ႇလႆႈ။ ပေႃးၼွၼ်းဢမ်ႇလႆႈၵမ်းၼႆႉ ၵိၼ်ၵေႃႈဢမ်ႇဝၢၼ်ၼႃႇ ၼွၼ်းၵေႃႈဢမ်ႇလပ်း။ ပေႃးၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်းၵမ်းၼႆႉ ပေႃးလၢႆၶိုၼ်း လၢႆၶိုၼ်း လၢႆၶိုၼ်းမႃး ႁႅင်းလိူတ်ႈဢေႇယူႇၵမ်းၼႆႉ ၵိၼ် ဢမ်ႇလႆႈ ၼွၼ်းဢမ်ႇလႆႈ ၼိူတ်ႈဢေႇ ၵမ်းၼႆႉ ဢမ်ႇပေႃးမီးႁႅင်း ပေႃးဢမ်ႇမီးႁႅင်းၼႆ ၵမ်းၼႆႉ ယေႃးၵႃႇတၢင်းပဵၼ် မဵဝ်းၼိုင်ႈယဝ်ႉမဵဝ်း မၼ်းသိုမ်းၶဝ်ႈမႃး ၵမ်းၼၼ်ႉ။ ၵွပ်ႈၼႆ ပေႃးဝႃႈႁဝ်းမီး ဝိပသ်သၼႃႇၺၢၼ်ႇ ယူႇၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇ ပေႃးၼႆ မိူဝ်ႈယၢမ်းၸႂ်ဝူၼ်ႉဢွၵ်ႇမႃးၼၼ်ႉ ၵေႃႈႁူႉၸွမ်းမၼ်းၼႆႉ ဢေႃႈ ၸႂ်ဝူၼ်ႉၼႆႉၼႆ ႁဝ်းတႃႇႁၢမ်ႈမၼ်းၵေႃႈဢမ်ႇလႆႈလႃႈ။ ၸႂ်ဢိူၺ်း ၸႂ်မႂ်းယႃႇပေဝူၼ်ႉသေဢိတ်းၼႃႈ၊ ၸူဝ်ႈၽွင်းၵွၼ်ႇၼင်ႈၽႃႇဝၼႃႇ ဝၼ်းၼႆႉတင်းဝၼ်း ၸႂ်မႂ်းယႃႇပေဝူၼ်ႉၼႃႈ၊ ႁဝ်းႁၢမ်ႈသီမၼ်းၵေႃႈဢမ်ႇလႆႈ။ ၵွပ်ႈၼႆ ႁဝ်းပေႃးမီးလွၵ်းလၢႆးမၼ်းၼႆႉ ဢဝ်သတိ ၺၢၼ်ႇပၺ်ႇၺႃႇႁဝ်း မႃးယူႇသဝ်းၸွမ်း တီႈသဵၼ်ႈလိူတ်ႈၸိပၸွၼ်ၶွင်ႁဝ်း မၼ်းတွတ်ႇ တွၵ်ႉ တွၵ်ႉ။ ပေႃးမႃးယူႇသဝ်းၸွမ်းတီႈၼၼ်ႈၵေႃႈ လွင်ႈၸႂ်ဝူၼ်ႉၼၼ်ႉ မၼ်းယဵၼ်လူင်းပႅတ်ႈၵႂႃႇၵူၺ်း။ ၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉၼႆႉ ဢူဝ်ႈ ႁဝ်းလႆႈပိုင်ႈဢိင်မၼ်းတႄႉတႄႉ ၵျေးၸူးယႂ်ႇတႄႉတႄႉ။ တူၺ်းသင် တူၺ်းသင် သင်ဝႃႈတူၺ်းလွင်ႈမၼ်းၼိုင် ယုၵ်ႉယုၵ်ႉယၵ်ႉယၵ်ႉ မၼ်းသၢၼ်ၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈၼႃႇ ၸိူင်ႉၼႆၵူၺ်း။ မၼ်းၶူမ်မၼ်းၶၢႆး ပေႃႇမႃးၵေႃႈပဵၼ်ၼႆလူႉ၊ မၼ်းၸဵပ်းမၼ်းသႅပ်ႇ ပေႃႇမႃးၵေႃႈပဵၼ်ၼႆလူႉ။ ႁူႉၸွမ်းဢၼ်ၼႆႉၵူၺ်း။ မၢင်ၵမ်းႁဝ်းလူဝ်ႇလၵ်းလႅမ်သႅမ်ၵႃႈတီႈၼႆႈၼႆႉ မိူဝ်ႈယၢမ်းၸႂ်ဝူၼ်ႉႁႅင်းၼႃႇၼၼ်ႉ ဢၢႆႈ မိူဝ်ႈၼႆႉ ၸႂ်ၼႆႉၵေႃႈ ပဵၼ်မႃးဝူၼ်ႉႁႅင်းဝႃႈထၢၼ်ႇၼႆႉ။ မိူဝ်ႈယၢမ်းၸႂ်ဝူၼ်ႉယဝ်ႉဝူၼ်ႉထႅင်ႈ ဝူၼ်ႉယဝ်ႉဝူၼ်ႉထႅင်ႈၼႆႉ ၺၢၼ်ႇႁဝ်းပႆႇပႃးၶဝ်ႈလႆႈ ၵွပ်ႈပိူဝ်ႈဝိပသ်သၼႃႇ မၼ်းပႆႇပႃးၵတ်ႉၶႅၼ်ႇလႄႈ မၼ်းပႆႇလူင်ႉလႅၼ်ႇလႄႈ ယၢမ်းလဵဝ်ႁဝ်းၵေႃႈႁူႉၸၵ်းယဝ်ႉလူး ၵႂၢမ်းဢၼ်ဝႃႈၵုသူဝ်ႇ ဢၼ်ဝႃႈပွင်ႇဝႃႈဢီႈသင် မၼ်းပႃးၶေႃႈၵႂၢမ်းဢၼ်ဝႃႈ လၵ်းလႅမ်သႅမ်ၵႃႈ လႄႈ လူင်ႉလႅၼ်ႇ လူင်ႉလႅၼ်ႇၼၼ်ႉ ႁဝ်းၽိုၵ်းဝိပသ်သၼႃႇၵမ်ႇမထၢၼ်ႇ ဢၼ်ဝႃႈၼႆႉ တူၺ်းၸွမ်းတီႈတူဝ်ႁဝ်း တူၺ်းၸွမ်းတီႈၸႂ်ႁဝ်း လွင်ႈမၼ်းပဵၼ်မႃးလူႉလႅဝ်ၵႂႃႇ ပဵၼ်မႃးလူႉလႅဝ်ၵႂႃႇ ႁႂ်ႈႁူႉၸၵ်းတူဝ်ပဵၼ်လူႉ ႁႂ်ႈႁူႉၸၵ်းၸႂ်ပဵၼ်လူႉ တူဝ်ပဵၼ်လူႉ ၸႂ်ပဵၼ်လူႉ ဢၼ်မၼ်းပေႃႇမႃး ပဵၼ်မႃးလူႉလႅဝ်ၵႂႃႇ ပဵၼ်မႃးလူႉလႅဝ်ၵႂႃႇ ၺၢၼ်ႇႁဝ်းႁူႉၸွမ်း ႁူႉၸွမ်း မၼ်းၵေႃႈလၵ်းလႅမ် လၵ်းလႅမ်သႅမ်ၵႃႈမႃးတိၵ်းတိၵ်း။ လွင်ႈၸႂ်ဝူၼ်ႉၼႆႉ မၢင်ပွၵ်ႈမၼ်းမႃးႁႅင်းၼႃႇ တူၼ်ႈသၢႆမၼ်း ဝူၼ်ႉယဝ်ႉဝူၼ်ႉထႅင်ႈ ဝူၼ်ႉယဝ်ႉဝူၼ်ႉထႅင်ႈ။ ပေႃးဝႃႈၺၢၼ်ႇႁဝ်းၵေႃႈႁူႉၸၵ်းမၼ်းၼႃႇ ပေႃးဝႃႈၵေႃႈ ဢေႈ ၸႂ်ဝူၼ်ႉၼႆႉ မၼ်းဝူၼ်ႉၼမ်ဝူၼ်ႉထၢၼ်ႇၼႆႉၼႃႇ ၼႂ်းတူဝ်ၶဝ်ၵေႃႈ ပႆႇႁၼ်ပဵၼ်လူႉလီ တိူင်းမႂ်းလႃႈ ႁၼ်သင်ၵေႃႈယဝ်ႉ ဢမ်ႇႁၼ်သင်ၵေႃႈယဝ်ႉ တူဝ်တႄႉႁၼ်ဢိတ်းဢွၼ်ႇၼိုင်ႈ တီႈသဵၼ်ႈလိူတ်ႈမၼ်းတွတ်ႇ တွၵ်ႉ တွၵ်ႉ တွၵ်ႉၼၼ်ႉ ႁၼ်ၶႃႈၼႆၵေႃႈ ၵေႃႈပေႃးယဝ်ႉသႄႈၼႆ ၵေႃႈယူႇသဝ်းၸွမ်းမၼ်း တီႈသဵၼ်ႈလိူတ်ႈၸိပၸွၼ်ႁဝ်းမၼ်း တွတ်ႇ တွၵ်ႉ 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 ပေႃးၵေႃႈယူႇတီႈၼၼ်ႈၼၼ်ႉၼႆ ၵမ်းၼႆႉ ၸႂ်ဝူၼ်ႉၼၼ်ႉ ယဵၼ်လူင်းပႅတ်ႈၵႂႃႇၵမ်းလဵဝ်။ ၽႂ်ဝႃႈၽႂ်ၼႃႇ လွၵ်းလၢႆးဢၼ်ၼႆႉ ဢဝ်လွၵ်းလၢႆးတူဝ်ၸဝ်ႈၵဝ်ႇ ႁဵတ်းၸွမ်းလႆႈမႃး တီႈငဝ်ႈတြႃး တီႈသဵၼ်ႈလိူတ်ႈၸိပၸွၼ်ၼႆႉလႄႈသင် ပေႃးဝႃႈႁဝ်းယူႇသဝ်းၸွမ်းတီႈသဵၼ်ႈလိူတ်ႈၸိပၸွၼ်ႁဝ်း ပေႃးဝႃႈၵေႃႈ ၵမ်းၼႆႉ မၼ်းတေၸိုမ်းၶဝ်ႈၵႂႃႇတၢင်းၼႂ်းတိၵ်းတိၵ်းၼႆႉ ၺၢၼ်ႇပၺ်ႇၺႃႇ မၼ်းတေႁၼ်ၶဝ်ႈၵႂႃႇတိၵ်းတိၵ်းၵႂႃႇတၢင်းၼၼ်ႉ။ မၼ်းတေသၢၼ်ထိုတ်းထိုတ်းထတ်းထတ်း မၼ်းတွတ်ႇတဵၼ်ႈတွၵ်ႉတွၵ်ႉတႅၵ်ႉတႅၵ်ႉ ၼိုင်ယုၵ်ႉယုၵ်ႉယၵ်ႉယၵ်ႉ တိုတ်ႉၼွင်ႇၸွင်ႇၸၼ် ၸိူဝ်းၼႆႉ ၼၵ်းၼွင်ႇၸွင်ႇၸၼ် ၸိူဝ်းၼႆႉ ၵေႃႈႁၼ်ၵႂႃႇတိၵ်းတိၵ်းဢႃႉ ၼႂ်းတူဝ်ၼႂ်းၶိင်းႁဝ်း။ မၢင်ၵမ်းႁဝ်းတေၵႂႃႇတၢင်းၼႃႈၼၼ်ႉ တူၺ်းၶဝ်ႈၵႂႃႇလိုၵ်ႉတိၵ်းတိၵ်း ႁႅင်းၺၢၼ်ႇႁဝ်းမၼ်းပႆႇပႃးႁႅင်းၼႆႉ ဢူဝ်း ၵႂႃႇပႆႇပႃးလႆႈဢေႈ လႆႈၶႃႈၼႆႉၵွၼ်ႇ ၶိုၼ်းႁူၼ်မႃး မႃးယူႇတီႈႁိမ်းငဝ်ႈတြႃး တီႈမၼ်းတွတ်ႇတွၵ်ႉတွၵ်ႉတႅၵ်ႉတႅၵ်ႉ တီႈသဵၼ်ႈလိူတ်ႈၸိပၸွၼ်ၼႆႉ ပေႃးယူႇသဝ်းလႆႈတီႈၼႆႈ ဢၼိၸ်ႉၸသၺ်ႇၺႃႇ လွင်ႈမၼ်းဢမ်ႇမၼ်ႈၵိုမ်း လွင်ႈမၼ်းဢမ်ႇမၼ်ႈၵိုမ်း ပေႃးၶဝ်ႁူႉၸွမ်းလွင်ႈမၼ်းဢမ်ႇမၼ်ႈၵိုမ်းတိၵ်းတိၵ်း ပေႃးၼႆ ႁဵတ်းႁႂ်ႈယေႃးၵႃႇတၢင်းပဵၼ် မၼ်းမဝ်မၢင်ႇၶႅၼ်းၵႂႃႇ။ ၽွၼ်းလီဢၵျူဝ်း ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉ ဢူဝ်း မီးတင်းၼမ်တႄႉတႄႉ။ မီးၼမ်ဝႃႈၼမ်ၵမ်းလဵဝ်။ ပေႃးတေလၢတ်ႈဢဝ်ႁူဝ်ႁုပ်ႈမၼ်းၼႆတႄႉ ၽူႈဢၼ်မီးယေႃးၵႃႇတၢင်းပဵၼ် ယွၼ်ႉပိူဝ်ႈၸႂ်ဝူၼ်ႉၼမ်သေလႄႈ ပဵၼ်မႃးယေႃးၵႃႇ ႁူဝ်ၶႆႈႁိုဝ် ႁူဝ်ၸဵပ်းႁိုဝ် ၸိူဝ်းၼၼ်ႉ ၵိၼ်ဢမ်ႇလႆႈ ၼွၼ်းဢမ်ႇလႆႈ ၸိူဝ်းၼၼ်ႉ ႁႃၵိၼ်ယႃႈယႃဢၼ်လႂ်ၼႆၵေႃႈ ဢမ်ႇႁၢႆဢႃႈ။ မိူဝ်ႈယၢမ်းၶဝ်မႃးၶဝ်ႈၼႂ်းပၢင်တြႃးဝိပသ်သၼႃႇ တီႈၸဝ်ႈႁဝ်းၼႄႁႂ်ႈၼႆႉ ဢမ်ႇၼၼ် ၶဝ်ၵေႃႈၶဝ်ႈပၢင်တြႃးသေတီႈတီႈ။ ပေႃးဝႃႈၺၢၼ်ႇၶဝ်ႁၼ်ၶၼ်ႇထႃႇပဵၼ်လူႉ ၸႅင်ႈလႅင်းလီလီ တီႈဢူၵ်းတီႈၸႂ်ၶဝ်ၵေႃႈၼႆ ၶဝ်ၵေႃႈမေႃဝႆႉဝၢင်းၸႂ်ႁႂ်ႈလႄႈ ယေႃးၵႃႇၶဝ်ၼၼ်ႉၵေႃႈ ႁၢႆၶႅၼ်းလူင်ပႅတ်ႈၵႂႃႇ။ ဢၼ်ၸဝ်ႈၵႆႉၵႆႉငိၼ်းၼႆႉတႄႉ ၸိုဝ်ႈပဵၼ်ယေႃးၵီႇၵဝ်ႇ ၶဝ်ယၢမ်ႈမႃးၶဝ်ႈပၢင်တြႃးတီႈၸဝ်ႈႁဝ်းသေ ၶဝ်ႁူႉၸၵ်းပဵၼ်လူႉၵႂႃႇၼႆၵေႃႈ ယေႃးၵႃႇတၢင်းပဵၼ်ဢွၼ်တၢင်း မိူဝ်ႈၶႃႈပႆႇမႃး ၶႃႈပဵၼ်ယေႃးၵႃႇမဵဝ်းၼႆႉၶႃႈ ပဵၼ်ယေႃးၵႃႇမဵဝ်းၼႆႉၶႃႈ တင်ႈတႄႇၶႃႈလႆႈမႃးၶဝ်ႈပၢင်တြႃးတီႈၸဝ်ႈသြႃႇႁဝ်းၵႂႃႇယဝ်ႉ ယေႃးၵႃႇၸိူဝ်းၼၼ်ႉၵေႃႈ မၢင်ပႅတ်ႈၵႂႃႇ ႁၢႆပႅတ်ႈၵႂႃႇၶႃႈသေ ယၢမ်းမိူဝ်ႈလဵဝ် ၶဝ်ၵေႃႈၸူမ်း ၶဝ်ၵေႃႈမႃးလၢတ်ႈၼႄတီႈၸဝ်ႈ ၸဝ်ႈဝႃႈ ၸူမ်းဢဝ်ၼႃႈ ၶတ်းၸႂ်တူၺ်းပဵၼ်လူႉတိၵ်းတိၵ်းၼႃႈ။ ၼႆႉၽွၼ်းလီမၼ်းၼႃႇ မၵ်ႉၽူဝ်ႇလႆႈပႆႇလႆႈဝႆႉၵမ်းၼိုင်ႈဢႃႈ ၵွပ်ႈပိူဝ်ႈဢဵင်ႇတီႈၼၼ်ႉ ပႆႇပႃးၵႄႇတဵမ်ထူၼ်ႈလႄႈ ၼွင်လၵ်းလႅမ်သႅမ်ၵၢၼ် ပႆႇပႃးပဵင်းပေႃးလႄႈ ပႆႇပႃးၶဝ်ႈသူႇထိုင်ၼႂ်းမၵ်ႉၽူဝ်ႇ ဝၼ်းၼၼ်ႉသေတႃႉၵေႃႈယဝ်ႉ လူၺ်ႈယေႃးၵႃႇတၢင်းပဵၼ် ဢၼ်မၼ်းမဝ်မၢင်ႁၢႆၶႅၼ်းၵႂႃႇ ဢမ်ႇၼႆႉၵႂႃႇ သိုဝ်ႉၵိၼ်ယႃႈယႃၼႆႉၵေႃႈ ပေႃးသၢၵ်ႈသႃႇၵႂႃႇတႄႉ သၢၵ်ႈသႃႇဝႃႈယဝ်ႉ။ ဢၼ်ၼႆႉ ယေႃးၵႃႇတၢင်းပဵၼ်ၵေႃႈ မၼ်းမဝ်မၢင်ႁၢႆၶႅၼ်းၵႂႃႇ ၽွၼ်းလီလွင်ႈႁၼ်ပဵၼ်လူႉၼႆႉၼႃႇ။ ဢၼ်ၼၼ်ႉပဵၼ်ၶေႃႈမၢႆၼိုင်ႈ။ ဢၼ်ပဵၼ်ၶေႃႈမၢႆသွင်ၼႆႉ သမ်ႉၶိုၼ်း ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉ ယွၼ်ႉဝႃႈပဵၼ်ၽႃႇဝၼႃႇမယပၺ်ႇၺႃႇ ဢၼ်ၽႄႈတိူၼ်းဢွၵ်ႇမႃး တီႈၼႂ်းၸႂ်ႁဝ်းၼႆႉလႄႈ တေႁဵတ်းႁႂ်ႈပၢၼ်ၽဝႁဝ်းၼႆႉ မီးၵၢၼ်လႅၵ်ႈလၢႆႈ လႅၵ်ႈလၢႆႈ လီတွၼ်းၶိုၼ်ႈၵႂႃႇတိၵ်းတိၵ်း။ ၺၢၼ်ႇပၺ်ႇၺႃႇမၼ်းဢွၵ်ႇလႆႈ မၼ်းဢွၵ်ႇလႆႈသၢမ်မဵဝ်းၼႃႇ။ ၸိၼ်ႇတႃႇမယပၺ်ႇၺႃႇဝႃႈ သုတမယပၺ်ႇၺႃႇဝႃႈ ၽႃႇဝၼႃႇမယပၺ်ႇၺႃႇ ၼႆ မၼ်းမီးယူႇသၢမ်မဵဝ်း။ မၢင်ၵေႃႉၼၼ်ႉ မၼ်းဝူၼ်ႉႁႃႁဵတ်ႇၽူၼ်မၼ်းၼႆ ၺၢၼ်ႇပၺ်ႇၺႃႇမၼ်းၵေႃႈဢွၵ်ႇမႃး၊ ပၺ်ႇၺႃႇမဵဝ်းၼၼ်ႉ မၼ်းဝူၼ်ႉဢွၵ်ႇမႃးဢဝ်လႄႈ ၸိူဝ်းၶဝ်ၶူင်သၢင်ႈ မိူၼ်ၼင်ႇဝိထယႃႇသၢတ်ႈၶဝ်ၸိူဝ်းၼႆႉၼႆႉ ပုၵ်ႉၵူဝ်ႇဢၼ်ဝူၼ်ႉ ႁဵတ်ႇၽူၼ်ဢၼ်ၼႆႉ တင်းဢၼ်ၼႆႉ မႃးလေႃးၸွမ်းၵၼ်ၼႆႉ ပဵၼ်မဵဝ်းၼႆႉ ၶဝ်လၢတ်ႈလႆႈ။ သုတမယပၺ်ႇၺႃႇၼႆႉ သမ်ႉၶိုၼ်း ႁဝ်းလႆႈႁႃႁဵၼ်း ပိင်ႇၺႃႇတၢင်းႁူႉသေလႄႈ ၺၢၼ်ႇပိင်ႇၺႃႇတၢင်းႁူႉ မၼ်းဢွၵ်ႇမႃးတိၵ်းတိၵ်းၼၼ်ႉၼႃႇ။ ယၢမ်းမိူဝ်ႈလဵဝ် ယေႃးၵီႇၵေႃႈ မႃးၶဝ်ႈပၢင်တြႃး ၸဝ်ႈၵေႃႈ သပ်းလႅင်းၼႄတြႃးႁႂ်ႈၵႂႃႇ ၵူႈဝၼ်း ၵူႈဝၼ်းၼႃႇ။ မိူဝ်ႈဝႃးလႆႈသပ်းလႅင်းၼႄလွင်ႈ ၶိူဝ်းပထၢၼ်းၼၼ်ႉႁႂ်ႈၵႂႃႇ ၸဝ်ႈၵေႃႈ တူၺ်းၼႃႈတႃယေႃးၵီႇၶဝ် ၽႂ်ၼႆႉၵေႃႈ ၸူမ်းၸွမ်း ဢၼ်သပ်းလႅင်းၼႄတြႃးႁႂ်ႈဝႃႈ တီႈၼႂ်းပထၢၼ်းၼၼ်ႉ တွၼ်ႈဢုပၼိသယၼၼ်ႉ ဢုပၼိသယပတ်ႉၸယေႃးၼၼ်ႉၼႃႇ ၵွပ်ႈပိူဝ်ႈလႆႈပိင်ႇၺႃႇတၢင်းႁူႉ လႆႈထွမ်ႇငိၼ်းဢဝ် လႆႈပိင်ႇၺႃႇတၢင်းႁူႉ မၼ်းဢွၵ်ႇမႃး ဢွၵ်ႇမႃး တၢင်းႁူႉတၢင်းႁၼ်ႁဝ်း သတ်ႉထႃႇၵေႃႈတေလီၶိုၼ်ႈမႃး သိၼ်ၵေႃႈတေလီ သုတ ပႁုသုတ ႁဝ်းၵေႃႈတေၵီႈပူင်းမႃး ၸႃႇၵ လွင်ႈၸုၼ်ႉပၼ် ၸိူဝ်းၼၼ်ႉၵေႃႈ တေႁတ်းႁၢၼ်လူႇတၢၼ်း ပၺ်ႇၺႃႇၵေႃႈၵီႈပူင်းမႃး။ ပၺ်ႇၺႃႇမၼ်းၵီႈပူင်းလႆႈၼၼ်ႉ မႃးတီႈၵၢၼ်ႁဵၼ်း လႆႈထွမ်ႇၼမ် ၸိူဝ်းၼၼ်ႉၵေႃႈပဵၼ်လႆႈ။ ၶေႃႈမၢႆသွင်ၼႆႉ ဢၼ်ၼႆႉလၢတ်ႈၼႄလွင်ႈ ၽႃႇဝၼႃႇမယပၺ်ႇၺႃႇ ဢၼ်ဝႃႈၼႆႉ ၺၢၼ်ႇပၺ်ႇၺႃႇ ဢၼ်ႁဝ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ တီႈၼႂ်းတူဝ်ၸႂ်ၸဝ်ႈၵဝ်ႇၽႂ်မၼ်းၼႆႉသေလႄႈ ၺၢၼ်ႇပၺ်ႇၺႃႇတၢင်းႁူႉႁဝ်းၼၼ်ႉ မၼ်းပေႃႇမႃး ပေႃႇမႃးတိၵ်းတိၵ်းၵႃႈၵမ်းၼႆႉ။ ၺၢၼ်ႇပၺ်ႇၺႃႇဢၼ်လႂ် ဢၼ်ႁဝ်းႁၼ်ၶၼ်ႇထႃႇ လွင်ႈမၼ်းပဵၼ်မၼ်းလူႉ မၼ်းပေႃႇမႃး ပေႃႇမႃး။ ဢေႃႈ ဢွၼ်တၢင်းၼၼ်ႉၵေႃႈ တူတ်ႈတႄႉႁၼ် မိုဝ်းၵေႃႈ မၼ်းတွတ်ႇတွၵ်ႇတွၵ်ႇတီႈၼၼ်ႈၵူၺ်း။ ယၢမ်းပိူၼ်ႈယူႇၼႂ်းၽႃႇတိၼ်ၵေႃႈ ၵေႃႈႁၼ်မႃးယဝ်ႉသႄႈ ၼႆ။ ၸင်ႇႁၼ်တီႈၼႂ်းၽႃႇတိၼ်ၵူၺ်း။ တီႈၼႃႈၽၢၵ်ႇႁဝ်းၸိူဝ်းၼႆႉ တီႈၵွင်ႈၵေႃႉႁဝ်းၸိူဝ်းၼႆႉ တီႈတူဝ်ၶိင်းႁဝ်းၸိူဝ်းၼႆႉ ၶူၼ်တုမ်ႇၼိူဝ်ႉတုမ်ႇတူဝ် မၼ်းသၼ်ႇၽိၼ်ႈၽိၼ်ႈၽွၼ်ႈၽွၼ်ႈ။ ႁၼ်ပဵၼ်လူႉၼႆႉ ၸွတ်ႇမႃးတင်းတူဝ်ယဝ်ႉသႄႈ။ ၶဝ်ၵေႃႈ ၸူမ်းဢူၵ်းၸူမ်းၸႂ်ၶွင်ၶဝ်။ ဢၼ်ၼႆႉ ပိုင်ႈဢိင်ၽႃႇဝၼႃႇပၺ်ႇၺႃႇ ပိုင်ႈဢိင်ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉႁႂ်ႈလႄႈ ယွၼ်ႉဝႃႈမၼ်းပဵၼ်ၽႃႇဝၼႃႇမယပၺ်ႇၺႃႇသေ မၼ်းၽႄႈတိူၼ်းဢွၵ်ႇမႃး ၼႂ်းၸႂ်မၼ်းၵေႃႈ ပဵၼ်ပီႇတိၸူမ်းသိူဝ်းၼႆၵေႃႈမီး။ ပၢၼ်ၽဝၶွင်ၶဝ် တေမီးၵၢၼ်လႅၵ်ႈလၢႆႈၶိုၼ်ႈတိၵ်းတိၵ်းဢႃႈ။ ၵေႃႈလႄႈ မၼ်းႁၼ်ပဵၼ်လူႉၼၼ်ႉၼႃႇ ႁၼ်ပဵၼ်လူႉၸႅင်ႈလႅင်းလီၼႃႇ။ တေႃႇမႃး ၶေႃႈမၢႆသၢမ်ၼၼ်ႉ သမ်ႉၶိုၼ်း ၺၢၼ်ႇႁၼ်ၶၼ်ႇထႃႇပဵၼ်လူႉၼႆႉ တီႈတြႃးထမ်းသၸ်ႉၸႃႇ မၢၼ်ႇမႅၼ်ႈသီႇပိူင်ၼၼ်ႉ ႁူႉႁၼ်ၸႅင်ႈလႅင်းၼႆႉလီလီ။ ၵွႆးၼႃႇ တွၼ်ႈဢၼ်ၼႆႉ လွင်ႈႁူႉႁၼ်တြႃးထမ်းသၸ်ႉၸႃႇၼႆႉ မၼ်းမီးယူႇသၢမ်တွၼ်ႈၼႃႇ။ သၸ်ႉၸၺၢၼ်ႇ ၵိၸ်ႉၸၺၢၼ်ႇ ၵတၺၢၼ်ႇ မၼ်းမီးယူႇသၢမ်ဢၼ်ၼႆႉ။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉၼႃႇ တီႈတြႃးထမ်းသၸ်ႉၸႃႇ မၢၼ်ႇမႅၼ်ႈၼႃႇ ႁူႉႁၼ်ထိုင်လႆႈလီလီၸိူင်ႉႁိုဝ်။ ဢေႃႈ ပဵၼ်လူႉ ပဵၼ်လူႉၼႆႉ ပဵၼ်တုၵ်ႉၶသၸ်ႉၸႃႇ။ ဢၼ်ႁဝ်းမႃးၼႂ်းၶၼ်ႇထႃႇတုၵ်ႉၶ ယၢမ်းမိူဝ်ႈလဵဝ် ၼင်ႈၵေႃႈဢူၺ်ႇ လုၵ်ႉၵေႃႈဢူၺ်ႇ ၵႂႃႇၵေႃႈဢူၺ်ႇ ပႆၵေႃႈ ငိုၵ်းငိုၵ်းငၵ်းငၵ်း မႃးတုၵ်ႉၶ ယၢမ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈလွင်ႈဢၵျွင်းတၼ်ႁႃၼႆႉ ဢၼ်ႁဝ်းၶႂ်ႈလႆႈတိၵ်းတိၵ်းၼၼ်ႉ သမုတယသၸ်ႉၸႃႇၼၼ်ႉၼႃႇ ၸင်ႇမႃးႁဵတ်းႁႂ်ႈလႆႈတုၵ်ႉၶ ယၢမ်းမိူဝ်ႈလဵဝ်။ ဢေႃႈ ၸူဝ်ႈၽွင်းၵဝ်ႁၼ် မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈယူႇၼၼ်ႉၼႃႇ ၸႂ်ငိမ်းယဵၼ်ယူႇၼၼ်ႉၼႆႉ ၼိုင်ႈၵႅပ်ႉၼိုင်ႈၵမ်းၼႃႇ။ မိူၼ်ၼင်ႇၼႆ ယၢမ်းမိူဝ်ႈလဵဝ်ၼႆႉ ၽွင်းၼင်ႈၽႃႇဝၼႃႇယူႇ ဢဝ်မိုဝ်းၵႂႃႇယဵပ်ႉ လွင်ႈမၼ်းတေႃႇ တွၵ်ႉ တွၵ်ႉ တွၵ်ႉၼႆႉ ၸႂ်ၵေႃႈငိမ်းယဵၼ် ငိမ်းယဵၼ်ပႅတ်ႈၵႂႃႇ။ ၼွင်ႉမၼ်းၸၢင်ႈငိမ်းယဵၼ်ပဵၼ်သင်၊ ၼွင်ႉငိမ်းယဵၼ် ၼိုင်ႈၵႅပ်ႉၼိုင်ႈၵမ်း ႁဝ်းလႆႈၵႂႃႇႁုပ်ႈဢဝ်လႆႈ ႁုပ်ႈဢဝ်လႆႈ ၼိုင်ႈၵႅပ်ႉၼိုင်ႈၵမ်း ပဵၼ်ၼိရေႃးထၼၼ်ႉ။ ၼိုင်ႈၵႅပ်ႉၼိုင်ႈၵမ်းၼႃႇ ႁဝ်းႁၼ်ၼိရေႃးထ။ ၵွပ်ႈပိူဝ်ႈၺၢၼ်ႇၼႆႉ ႁူႉၸၵ်းလွင်ႈမၼ်းပဵၼ်မၼ်းလူႉ ဢၼ်ၼႆႉ ပႆၸွမ်းသဵၼ်ႈတၢင်းသၢႆတၢင်း တႃႇႁႂ်ႈၸႂ်ႁဝ်းငိမ်းယဵၼ်ၼၼ်ႉၼႆႉ ႁူႉၸၵ်းသၸ်ႉၸႃႇ ႁူႉၸၵ်းၵိၵ်ႉၸၵၢၼ်ၶွင်သၸ်ႉၸႃႇၼၼ်ႉ တီႈတုၵ်ႉၶသၸ်ႉၸႃႇၼႆႉ ႁဝ်းလူဝ်ႇဢဝ်ၺၢၼ်ႇႁဝ်းႁူႉၸၵ်းလီလီ။ တီႈသမုတယသၸ်ႉၸႃႇ ၺၢၼ်ႇႁဝ်းလူဝ်ႇပၢၵ်ႈပႅတ်ႈမၼ်း။ တီႈၼိရေႃးထသၸ်ႉၸႃႇၼၼ်ႉ ၺၢၼ်ႇႁဝ်းလူဝ်ႇႁႂ်ႈပေႃးႁူႉၸၵ်းႁၼ်ထိုင် ႁူပ်ႉႁၼ်ထိုင်တေႃႇၼႃႈတေႃႇတႃ။ မၵ်ႉၵသၸ်ႉၸႃႇ ၺၢၼ်ႇႁဝ်းလူဝ်ႇၽႄႈတိူၼ်း ၽႄႈတိူၼ်းတႄႉတႄႉ။ လၢတ်ႈဢဝ်ငၢႆႈငၢႆႈမၼ်း တီႈတွၼ်ႈၵိၵ်ႉၸၺၢၼ်ႇၼႆႉ ၺၢၼ်ႇႁဝ်းႁၼ်ၶၼ်ႇထႃႇပဵၼ်လူႉၵူၺ်းလႃႈ။ ၺၢၼ်ႇဢၼ်ႁဝ်းႁၼ်တီႈၼႂ်းတူဝ်ၼႂ်းၶိင်း မၼ်းတွတ်ႇတွၵ်ႇတွၵ်ႇတႅၵ်ႇတႅၵ်ႇ သၼ်ႇၽိၼ်းၽိၼ်းၽွၼ်းၽွၼ်းၼၼ်ႉၵူၺ်းလႃႈ။ ၸႂ်ၵိလေႇသႃႇ မၼ်းတေၵၢင်းယၢၼ် ၵၢင်းယၢၼ်ၵႂႃႇတိၵ်းတိၵ်းၼႆႉ ၸႂ်ၵေႃႈတေလႆႈငိမ်းယဵၼ် ငိမ်းယဵၼ်တိၵ်းတိၵ်း။ ဢၼ်ၼႆႉပဵၼ်ၶေႃႈမၢႆသၢမ်ၼႃႇ။ ၶေႃႈမၢႆသီႇၼၼ်ႉသမ်ႉ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉ တီႈပတိၸ်ႉၸသမုပ်ႉပၢတ်ႈ ႁူဝ်ၵၢင်ႁၢင်မၼ်း ႁူဝ်ပတိၸ်ႉၸသမုပ်ႉပၢတ်ႈ ၵၢင်ပတိၸ်ႉၸသမုပ်ႉပၢတ်ႈ ႁၢင်ပတိၸ်ႉၸသမုပ်ႉပၢတ်ႈၼၼ်ႉၵေႃႈ မၼ်းၵေႃႈတႅပ်းၶၢတ်ႇလႆႈၵႂႃႇ ၼိုင်ႈၵႅပ်ႉၼိုင်ႈၵမ်းတိၵ်းတိၵ်းဢႃႈ။ ႁူဝ်ပတိၸ်ႉၸသမုပ်ႉပၢတ်ႈၼၼ်ႉပဵၼ်သင်၊ ပဵၼ်ဢဝိၸ်ႉၸႃႇ လွင်ႈဢမ်ႇႁူႉဢမ်ႇႁၼ်ၼၼ်ႉၼႃႇ။ ပေႃးဝႃႈႁဝ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ပေႃးၼႆ ၺၢၼ်ႇပၺ်ႇၺႃႇၶဝ်ႈမႃးလူး။ ၺၢၼ်ႇပၺ်ႇၺႃႇၶဝ်ႈမႃး ႁႂ်ႈသၢႆလႅင်းပၺ်ႇၺႃႇၶဝ်ႈမႃးၵေႃႈ လွင်ႈလပ်းသိင်ႇ ဢၼ်ပဵၼ်ဢဝိၸ်ႉၸႃႇၼၼ်ႉၵေႃႈ ပၢင်ႇပႅတ်ႈၵႂႃႇၼႆ။ ၵၢင်ပတိၸ်ႉၸသမုပ်ႉပၢတ်ႈၼၼ်ႉပဵၼ်သင်၊ ပဵၼ်တၼ်ႁႃ ဢၼ်မႃးၵဵၼ်းၽွတ်ႈယူႇ။ ပေႃးဝႃႈႁဝ်းႁၼ်ၶၼ်ႇထႃႇပဵၼ်လူႉ ပေႃးၼႆ မၢၵ်ႇတႃႁဝ်းၵေႃႈ ႁၼ်မႅၼ်ႈၺႃးႁၢင်ႈၽၢင် ၸႂ်ၶႂ်ႈလႆႈပေႃႇမႃး ဝူပ်ႉ ၵမ်းလဵဝ်။ ပေႃးၸႂ်ၶႂ်ႈလႆႈပေႃႇမႃး ၸႂ်ဢုပႃႇတၢၼ်ႇ ၸႂ်ၸပ်းပႅၼ်ႈၶဝ်ႈမႃးၵမ်းလဵဝ်။ သင်ဝႃႈႁၼ်ၶၼ်ႇထႃႇပဵၼ်လူႉ မၼ်းတွတ်ႇတွၵ်ႇတွၵ်ႇတႅၵ်ႇတႅၵ်ႇ ပေႃးဝႃႈၵေႃႈ တၼ်ႁႃၼၼ်ႉၵေႃႈ မၼ်းဢမ်ႇဢွၵ်ႇမႃးလႆႈ။ ပေႃးဝႃႈၺၢၼ်ႇ သတိၺၢၼ်ႇပၺ်ႇၺႃႇဢွၵ်ႇမႃး ၸႂ်တၼ်ႁႃၼႆႉ မၼ်းဢွၵ်ႇဢမ်ႇလႆႈ။ ၶၢဝ်းယၢမ်းလဵဝ် မၼ်းတေမႃးပဵၼ်ၸႂ်သွင်သဵၼ်ႈၸွမ်းၵၼ်ၼႆႉ မၼ်းဢမ်ႇလႆႈ။ ၵွပ်ႈၼႆ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉၼႆႉ မီးၵႃႈၶၼ်တႄႉတႄႉ။ ပေႃးဝႃႈႁဝ်းႁၼ်ၶၼ်ႇထႃႇပဵၼ်လူႉ ၸႅင်ႈလႅင်းလီလီ ပေႃးဝႃႈၵေႃႈ ၼႆႉ ႁၢင်ပတိၸ်ႉၸသမုပ်ႉပၢတ်ႈၼၼ်ႉ မၼ်းၵေႃႈတႅပ်းၶၢတ်ႇဢွၵ်ႇၵႂႃႇလႆႈ။ ႁၢင်ပတိၸ်ႉၸသမုပ်ႉပၢတ်ႈ ပဵၼ်ၸိူင်ႉဢၼ်လႂ်၊ သေႃးၵဝႃႈ ပရိတေႇဝဝႃႈ ၸိူဝ်းၼၼ်ႉ၊ လွင်ႈၼႅင်ၸႂ်ႁွင်ႉႁႆႈ ၸိူဝ်းၼၼ်ႉ။ ၵူၼ်းၵေႃႉလႂ် မၼ်းဢမ်ႇႁူႉၸၵ်းတြႃး ပေႃးဝႃႈၵေႃႈ ပေႃးပိူၼ်ႈမႃးၸီႉသဵၼ်ႈၼႄႁဝ်း ၼိုင်ႈၼိုင်ႈသွင်သွင် ဢိတ်းဢွၼ်ႇၼိုင်ႈၵူၺ်း ၵႂႃႇၺႃးၶေႃႈၵႂၢမ်းပိူၼ်ႈဝႃႈတီႈႁဝ်း ဢိတ်းဢိတ်းဢွၼ်ႇဢွၼ်ႇ ပိူၼ်ႈလူလၢႆတေႃႇႁဝ်းႁိုဝ်။ မၢင်ပွၵ်ႈမႃး ၽိတ်းဢူၵ်းၽိတ်းၸႂ် ၵိၼ်ဢမ်ႇလႆႈ ၼွၼ်းဢမ်ႇလႆႈ၊ မၢင်ပွၵ်ႈၼွၼ်းသေလႄႈ ၼမ်ႉတႃတူၵ်း ႁွင်ႉႁႆႈႁၢင်ႈတူဝ်ၸဝ်ႈၵဝ်ႇ။ ၵူၼ်းၵေႃႉမၼ်းမီးတြႃးၼၼ်ႉ ၵူၼ်းၵေႃႉလႂ်မၼ်းႁူႉၸၵ်းတြႃး လွင်ႈမၼ်းပဵၼ်မၼ်းလူႉ ပေႃးၼႆ ပိူၼ်ႈၸီႉသဵၼ်ႈၼႄမႃးသေတႃႉၵေႃႈယဝ်ႉ မၼ်းမေႃတူၺ်းပဵၼ်လူႉၵႂႃႇ။ မၼ်းၸဵပ်းယူႇသေတႃႉၵေႃႈယဝ်ႉ မၢင်ပွၵ်ႈမၼ်းထိုင်တၢင်းၼႂ်းၼႆႉ မၼ်းၸဵပ်းယူႇတၢင်းၼွၵ်ႈၼႆႉ။ ပေႃးဝႃႈၺၢၼ်ႇတြႃးသုင်မႃးၼႆႉ ပိူၼ်ႈဝႃႈၸိူင်ႉႁိုဝ်သေတႃႉ မၼ်းမႃးတိူဝ်ႉၸႂ်သင်ၼေႃႈ၊ တၢင်းၼွၵ်ႈမၼ်းတိူဝ်ႉၵေႃႈ မၼ်းဢမ်ႇၶဝ်ႈထိုင်ၼႂ်း။ ၸင်ႇဝႃႈ ၽွၼ်းလီမၼ်းယႂ်ႇ။ တေႃႇမႃး ၶေႃႈမၢႆႁႃႈၼႆႉ တီႈဢႃႇသဝေႃးတြႃး သီႇပိူင်ၼၼ်ႉၵေႃႈ ႁဵတ်းႁႂ်ႈမူတ်းသဵင်ႈၵႂႃႇ။ ဢႃႇသဝေႃးတြႃးၼႆႉ မူတ်းသဵင်ႈၵႂႃႇ ၼိုင်ႈၵႅပ်ႉၼိုင်ႈၵမ်း တိၵ်းတိၵ်းၼႃႇ။ ၺၢၼ်ႇႁၼ်ၶၼ်ႇထႃႇပဵၼ် ဢႃႇသဝေႃးတြႃး သီႇပိူင် ဢၼ်ဝႃႈၼႆႉ ပဵၼ်ဢၼ်လႂ်။ ၵႃႇမႃႇသဝ ၽဝႃႇသဝ တိတ်ႉထႃႇသဝ ဢဝိၸ်ႉၸႃႇသဝ။ ဢၼ်ၸၢင်ႈမေႃႁဵတ်းႁႂ်ႈမဝ်းမိင်ႈလိုမ်းၶိင်းၵႂႃႇၼၼ်ႉၼႃႇ ဢၼ်ၼႆႉပဵၼ်ၼမ်ႉၵတ်ႉၶွင်ဢႃႇသဝၼႆႉ။ ဢႃႇသဝမၼ်းမိူၼ်ၸိူင်ႉႁိုဝ် ဢၼ်ဝႃႈမၼ်းမိူၼ်ၸိူင်ႉၼင်ႇ ၼမ်ႉလဝ်ႈၼၼ်ႉၼႃႇ။ ပေႃးဝႃႈၵႂႃႇၵိၼ်မႅၼ်ႈၺႃးမၼ်းၼႆ ႁဵတ်းႁႂ်ႈမေႃမဝ်းမိင်ႈလိုမ်းၶိင်းလူင်ပႅတ်ႈၵႂႃႇ။ သတ်ႉတဝႃႇတင်းလၢႆၼႆႉ ၵွပ်ႈပိူဝ်ႈထုၵ်ႇတီႈၼႂ်းဢႃႇသဝ ယွမ်းၸႂ်ႁဝ်းဝႆႉယူႇ၊ ၵွပ်ႈပိူဝ်ႈထုၵ်ႇဢႃႇသဝၼၼ်ႉၼႃႇ ႁဵတ်းႁႂ်ႈမဝ်းၸွမ်း မိူၼ်ၼင်ႇၵႃႇမႃႇသဝၼႆႉ မဝ်းၸွမ်းၵႃႇမၵုင်ႇဢႃႇယုင်ႇတြႃးႁႃႈပိူင်၊ မဝ်းၸွမ်းႁၢင်ႈၽၢင်၊ မဝ်းၸွမ်းသဵင်၊ မဝ်းၸွမ်းဢၢႆ၊ မဝ်းၸွမ်းဢရသႃႇ၊ မဝ်းၸွမ်းလွင်ႈတၢင်းတီႈတိူဝ်ႉတူဝ်ၶိင်းၼႃႇ၊ မဝ်းၸွမ်းယူႇၸိူဝ်းၼၼ်ႉ သမ်ႉပေႃးဢမ်ႇႁူႉၼိူဝ်ႉႁူႉတူဝ်။ ၽဝႃႇသဝၵေႃႈ မဝ်းၸွမ်းပၢၼ်ၽဝၶုၼ်သၢင်ၶဝ် တီႈၼႂ်းရူႇပၸၢၼ်ႇ ဢရူႇပၸၢၼ်ႇၶဝ် ၶႂ်ႈၵႂႃႇပဵၼ်ၶုၼ်ၽီၶုၼ်သၢင်ၶဝ်ၸိူဝ်းၼႆႉ ၸိူဝ်းၼႆႉၵေႃႈ မဝ်းၸွမ်းပၢၼ်ၽဝ။ တိတ်ႉထႃႇသဝ ဢၼ်ဝႃႈၼၼ်ႉ မဝ်းၸွမ်းလွင်ႈႁၼ်ၽိတ်းၼၼ်ႉၼႃႇ၊ ဢၼ်ႁဝ်းၵေႃႈ မဝ်းၸွမ်းလွင်ႈႁၼ်ၽိတ်းဢႃႉ တီႈတူဝ်ၵဝ် ၶွင်ၵဝ် ၶူဝ်းၶွင်ၵဝ်။ ဢၼ်ၸဝ်ႈၵေႃႈ ၵႆႉလၢတ်ႈမႃး ႁႂ်ႈပေႃးပွင်ႇၸႂ်လႆႈငၢႆႈငၢႆႈမၼ်းၼႃႇ။ တၢင်းၼႂ်းႁဝ်းမီးၵေႃႉ ၸႂ်ၸဝ်ႈၵဝ်ႇၼႆႉလီလိူဝ်ပိူၼ်ႈ၊ ၸႂ်ၸဝ်ႈၵဝ်ႇၼႆႉမျၢတ်ႈလိူဝ်ပိူၼ်ႈ၊ ၸႂ်ၸဝ်ႈၵဝ်ႇၼႆႉၸိုၼ်ႈၸၢင်ႈၶဝ်သႂ်ႇသေပိူၼ်ႈ။ သင်ဝႃႈၵူၼ်းၼႂ်းလေႃးၵလူင်ၼႆႉ ၶဝ်မီးၸႂ်လီၸႂ်မျၢတ်ႈ မိူၼ်ၸိူင်ႉၼင်ႇၸႂ်ၵဝ်ၶႃႈၼႆႉၵူၺ်းလႃႈ တေဢမ်ႇမီးၽႂ်ၽိတ်းမဝ်းၵၼ်ယဝ်ႉၼႆ။ ၼႂ်းၸႂ်မၼ်းၵေႃႈၵႆႉပေႃႇၼႆႉ ဢၼ်ၼႆႉၼႃႇ မၼ်းၵေႃႈၵႆႉပေႃႇယူႇၼႆႉ။ ၵွပ်ႈပိူဝ်ႈပႆႇပႃးႁူႉၸၵ်းတြႃးပဵၼ်လူႉၼႆၼႆႉ မၼ်းၸင်ႇပေႃႇမႃးယူႇတိၵ်းတိၵ်း။ မၼ်းပေႃႇယူႇၵေႃႈ ၼႂ်းၸႂ်ၼႆႉ ယင်းၸႃႉၼႅတ်ႈသၢၵ်ႈၸွမ်းမၼ်းယူႇထႅင်ႈတိၵ်းတိၵ်းဢႃႉ။ ၵွပ်ႈပိူဝ်ႈဢမ်ႇႁူႉၸၵ်းမၼ်းၼႃႇ။ ဢၼ်ဢမ်ႇႁူႉၸၵ်းဢႃႇသဝဢၼ်ၼႆႉ သမ်ႉပဵၼ်သင်၊ သမ်ႉပဵၼ်ဢဝိၸ်ႉၸႃႇၵမ်းလဵဝ်ဢႃႉ။ ၵွပ်ႈၼႆ ပေႃးဝႃႈၺၢၼ်ႇႁဝ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ပေႃးဝႃႈၵေႃႈ လွင်ႈမဝ်းၸွမ်းဢႃႇသဝၼႆႉ မၼ်းၵေႃႈတေမဝ်မၢင်လူင်ပႅတ်ႈၵႂႃႇ။ လွင်ႈႁဝ်းလဵၼ်ႈၾူၼ်းၸိူဝ်းၼႆႉၵေႃႈ ႁဝ်းတေမေႃႁူႉၸၵ်းၵိုတ်းမၼ်းလႆႈၵမ်းၼၼ်ႉ။ ဢွၼ်သိုပ်ႇတူၺ်းပဵၼ်လူႉၵႂႃႇတူၺ်းလႄႈ ယင်းမီးထႅင်ႈလၢႆၶေႃႈလၢႆၶေႃႈယူႇ။ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉၼႆႉ တေသပ်းလႅင်းလီထႅင်ႈၵႂႃႇ ပဵၼ်ပွတ်းပဵၼ်တွၼ်ႈမၼ်း။ ဢွၼ်သိုပ်ႇတူၺ်းတြႃးၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၽႂ်မၼ်း တႃႇတေႁဵတ်းႁႂ်ႈဢႃႇသဝတြႃးၼႆႉ မူၺ်ႉယူတ်းသုတ်းသဵင်ႈၵႂႃႇၼၼ်ႉ ၽြႃးပဵၼ်ၸဝ်ႈဝႃႈႁိုဝ်။ ဢၼ်ဝႃႈၼႃႇ ယႃႇႁၼ်ၶဝ်ဢိူၺ်း ၵေႃႉဢၼ်ႁူႉၵေႃႉဢၼ်ႁၼ်ၼႆၵူၺ်း ဢႃႇသဝတြႃး မူၺ်ႉယူတ်းသုတ်းသဵင်ႈလႆႈ။ ၵေႃႉဢမ်ႇႁူႉဢမ်ႇႁၼ်ၼၼ်ႉ ဢႃႇသဝတြႃး တေမူၺ်ႉယူတ်းသုတ်းသဵင်ႈလႆႈ ဢၼ်ဝႃႈၼၼ်ႉ ၵဝ်ၽြႃးဢမ်ႇႁေႃးၼႃႇ ဝႃႈၼႆ။ ၽြႃးပဵၼ်ၸဝ်ႈမႃးတႅၵ်ႈၼႄ ဢုပမႃ မိူၼ်ၸိူင်ႉႁိုဝ်၊ မိူၼ်ၸိူင်ႉၼင်ႇ ၵႆႇမႄႈငွမ်းၶႆႇၼႃႇ။ ၵႆႇမႄႈၼၼ်ႉ မၼ်းၶႆႇဢွၵ်ႇမႃး 8 ႁူၺ်ႇဝႃႈ 10 ႁူၺ်ႇဝႃႈ 12 ႁူၺ်ႇဝႃႈ ၸိူင်ႉၼႆ။ သင်ဝႃႈမၼ်းဢမ်ႇငွမ်းပေႃးၼႆ ၵေႃႈယူႇတၢင်းၼွၵ်ႈၼႆ လုၵ်ႈၵႆႇဢိူၺ်း လုၵ်ႈၵႆႇ ပၢၵ်ႇမၼ်းၶႅၼ်းတေႃႈၶႅင်ႁႄလႄႈ တိၼ်မၼ်းၶႅၼ်းတေႃႈၶႅင်ႁႄ တွၵ်ႇၶႆႇၼၼ်ႉ ဢွၵ်ႇမႃးပဵၼ်တူဝ်မၼ်းလီလီၼႃႇ။ ၵႆႇမႄႈၼၼ်ႉ ဝၢင်းတႃႇၼိူဝ်သေတႃႉၵေႃႈယဝ်ႉ ၼူၵ်ႉၵႆႇတၢင်းၼႂ်းမၼ်း ဢမ်ႇၸၢင်ႈပဵၼ်တူဝ်လႆႈ ဢမ်ႇၸၢင်ႈတႅၵ်ႇဢွၵ်ႇၶႆႇမႃးလႆႈဝႃႈ။ ၼႆႉ သင်ဝႃႈ ၵႆႇမႄႈၼၼ်ႉ မၼ်းၶႆႇဢွၵ်ႇမႃး ပႅတ်ႇႁူၺ်ႇ 10 ႁူၺ်ႇ 12 ႁူၺ်ႇ ၸိူဝ်းၼၼ်ႉႁေလႄႈ ပေႃးထိုင်ၶိင်ႇၶၢဝ်းယၢမ်း မၼ်းၵေႃႈမႃးငွမ်းယူႇတိၵ်းတိၵ်းဢႃႈ၊ ဢဝ်ဢၢႆဢုၼ်ႇၼႆႉ ပၼ်ႇၶဝ်ႈၵႂႃႇတီႈၼႂ်းတူဝ်မၼ်း ပေႃးဝႃႈၵေႃႈ ပေႃးထိုင်ၶိင်ႇၶၢဝ်းယၢမ်းမၼ်းမႃး ၼူၵ်ႉၵႆႇမႃးၼၼ်ႉ ၼႂ်းမၼ်းတေႁႅင်ႈၵႂႃႇ ႁႅင်ႈၵႂႃႇ ႁႅင်ႈၵႂႃႇ တိၵ်းတိၵ်း ဢေႃႈ ၵမ်းၼႆႉ သူပ်းမၼ်းၼႆႉ တိၼ်မၼ်းၶႅင်မႃးၼႆႉ ပေႃးထိုင်ၶိင်ႇၶၢဝ်းယၢမ်း မၼ်းတေတွၵ်ႇဢွၵ်ႇမႃး ပလွၵ်ႉၼႆႉ ၵမ်းၼႆႉ ၼူၵ်ႉၵႆႇၼႆႉ ဢွၵ်ႇၶႆႇမႃး ဢိူဝ်ႈ ဝႃႈ ၽြႃးပဵၼ်ၸဝ်ႈ တႅၵ်ႈၼႄဢုပမႃႇ ၵေႃႉဢၼ်ႁူႉ ၵေႃႉဢၼ်ႁၼ်ၼၼ်ႉၵူၺ်း ဢႃႇသဝတြႃး မူၺ်ႉယူတ်းသုတ်းသဵင်ႈလႆႈ။ ႁူႉဢၼ်လႂ် ႁၼ်ဢၼ်လႂ်ၼႆႉ ၽြႃးပဵၼ်ၸဝ်ႈ ပိူၼ်ႈလၢတ်ႈဝႃႈဝႆႉ။ ဢၼ်ၼႆႉၼႃႇ ပဵၼ်ယုၵ်ႉတြႃးၼႆႉ၊ ဢၼ်ၼႆႉၼႃႇ ပဵၼ်ယုၵ်ႉတြႃး မၼ်းၽုတ်းပေႃႇၶိုၼ်ႈမႃး၊ ဢၼ်ၼႆႉၼႃႇ ပဵၼ်ယုၵ်ႉတြႃး မၼ်းပွတ်းယဵၼ်ၵႂႃႇ။ သၢမ်ၶေႃႈၼႆႉၼႃႇ ယုၵ်ႉတြႃးၼႆႉ ပဵၼ်ဢၼ်မၼ်းတွတ်ႇတွၵ်ႇ တွၵ်ႇ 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 ၼႆႉၼႆႉ ထၢတ်ႈလူမ်းၼႆႉ တူၺ်းၸွမ်းၵႂႃႇတိၵ်းတိၵ်းၵူၺ်းလႃႈ။ ထၢတ်ႈလူမ်း ၼုင်ႈယုၵ်းယုၵ်းယၵ်းယၵ်းၵေႃႈပဵၼ်မၼ်း၊ တွတ်ႇတဵၼ်ႈၸိူဝ်းၼၼ်ႉ ၵမ်ႉၸိူဝ်းၼႆႉၵေႃႈပဵၼ်မၼ်းၼႃႇ။ ၵေႃႈသိုပ်ႇတူၺ်း ပဵၼ်တူၺ်းၵႂႃႇတိၵ်းတိၵ်းၵူၺ်းလႃႈ။ လၢတ်ႈႁႂ်ႈလွင်ႈၶိူဝ်းယုၵ်ႉတြႃး လၢတ်ႈၶိူဝ်းဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺ်ႇၺၢၼ်ႇ ပဵၼ်ၶေႃႈ ပဵၼ်ၶေႃႈ ႁႂ်ႈႁူႉၸၵ်းလွင်ႈမၼ်းပဵၼ်မႃး ႁႂ်ႈၶိုၼ်းမွတ်ႇယဵၼ်ၵႂႃႇ။ လၢတ်ႈငၢႆႈငၢႆႈ လၢတ်ႈၶိူဝ်းလွင်ႈပဵၼ်လူႉၼၼ်ႉၵူၺ်းလႃႈ။ သၽႃႇဝတြႃး ဢီႈသင်သေဢမ်ႇဝႃႈ ဢၼ်မၼ်းၽုတ်းပေႃႇၶိုၼ်ႈမႃးတီႈတူဝ်ႁဝ်းၸႂ်ႁဝ်း ၵူႈၸိူဝ်ႉၵူႈပိူင် မီးသၽေႃးပဵၼ်တင်းလူႉၵူၺ်းယဝ်ႉ။ ဢွၼ်သိုပ်ႇတူၺ်းတြႃး ၼိူဝ်တူဝ်ၼိူဝ်ၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်ႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လူမ်းလူမ်း။ ဢွၼ်သိုပ်ႇတူၺ်းတြႃးပဵၼ်လူႉ ပဵၼ်လူႉ ၼိူဝ်တူဝ်ၼိူဝ်ၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇ။ ၽူႈဢၼ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ၊ တြႃးတေပႂ်ႉပႃးၽူႈၼၼ်ႉယူႇ။ ၶၢဝ်းယၢမ်းမီးၵႃႈၶၼ် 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 ဢွၼ်ၵၼ်ၸႂ်ႉၶၢဝ်းယၢမ်း ႁႂ်ႈပဵၼ်ၽွၼ်းလီၵူႈၽႂ်မၼ်းၼႃႇ။